မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းၶႅမ်ႇပူဝ်းတီးယႃး ၵေႃႈတေမီးယူႇလၢႆၶၢဝ်ႇလၢႆတွၼ်ႈၶႃႈဢေႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇ ၵမ်းတွၼ်ႈၵမ်းတွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 7 ၼႆႉ သိုဝ်ႇၶၢဝ်ႇၶႅမ်ႇပူဝ်းတီးယႃး ပိုၼ်ၽၢဝ်ႇဝႃႈ တင်ႈတႄႇမိူဝ်ႈၵၢင်ၸဝ်ႉဝၼ်းထီႉ 7 ၼၼ်ႉ ႁူပ်ႉထူပ်းႁၼ်ဝႃႈ သိုၵ်းထႆးလႆႈဢဝ်တူႈယႂ်ႇ တူႈၶွၼ်ႇထႅၼ်ႇၼိူဝ်ႇ လႄႈတင်းလဵၵ်းၼၢမ်ၼႆႉ မႃးၽိူမ်ႉတိူမ်းထႅင်ႈ တီႈႁိမ်းႁွမ်းလႅၼ်လိၼ် ဢၼ်တေႃႇၼႃႈၵၼ်တင်းၾၢႆႇၶႅမ်ႇပူဝ်းတီးယႃးၼႆႉ ပဵၼ်ဝၢၼ်ႈသင်ၶူမ်းမႂ်ႇ ဢိူင်ႇထမေႃႇတႃး ၸႄႈဝဵင်းဝၢၼ်ႈဝဵင်း ၸႄႈတွၼ်ႈၽူဝ်းထိသတ်း မိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ် ၽေးၾႆးၶႃႈ ၾႆးမႆႈၼႆၶႃႈဢေႃႈ။ လွင်ႈၼႆႉၵေႃႈ ပဵၼ်ၵႂႃႇတီႈမိူင်းၶႅမ်ႇပူဝ်းတီးယႃးၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 52 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈၵူဝ်ႇတွင်ႇၵဵပ်းတေႃႇၽလၢတ်ႉသတိၵ်ႉယႂ်ႇလူင် ၶွင်ၶွမ်ႇပၼီႇၶီႇတီႇ တူင်ႇတၵ်ႉ ဢၼ်မီးဝႆႉယူႇတီႈဝဵင်းၽႃႉတပွင်း ၸႄႈတွၼ်ႈၽႃႉတပွင်း မိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈၶႄမွတ်ႇၾႆးၼႆၶႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ တိုၵ်ႉထတ်းထွင်ယူႇဝႃႈ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ် ၽေးၾႆးမႆႈယႂ်ႇလူင်ၼႆၵေႃႈ ဝႃႈလႆႈၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၶႃႈ ၽူႈယႂ်ႇၵူၼ်းလူင်သၢမ်ၸိုင်ႈမိူင်း ႁူပ်ႉထူပ်းပုပ်ႉဢူဝ်းၵၼ် ပိူဝ်ႈသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆၶႃႈ။ ႁူပ်ႉထူပ်းၵၼ်ပီၼႆႉယဝ်ႉၵူၺ်းဢမ်ႇၵႃးၼႆ မီးလွင်ႈဝၢင်းၽႅၼ်တေထူပ်းၵၼ်ထႅင်ႈပီၼႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တူဝ်ႇရိမ်ႇ ၽူႈၼမ်းၼၢႆးပႃႇတီႇၶွမ်ႇမိဝ်ႇၼိတ်ႉဝႅတ်ႉၼၢမ်း လႄႈတင်း သူမ်လဵတ်ႇႁုၼ်းသဵၼ်း လႄႈ ထွင်ႇလုၺ်ႇ သီႇသူႇလိတ်ႉ ၼႆၶႃႈ ၼႆႉၵေႃႈ ၽူႈၼမ်းၼၢႆးပႃႇတီႇ တီႈမိူင်းလၢဝ်းၶႃႈၼေႃႈ တီႈမိူင်းလၢဝ်းၼႆၶႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈၽၼူမ်းပဵၼ်း မိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ပိူဝ်ႈတႃႇယိုၼ်ယၼ် လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁဵတ်းၸိူင်ႉၼႆၶႃႈ တေလႆႈဝႃႈ သၢမ်ပႃႈသၢမ်ၾၢႆႇ သၢမ်မိူင်း မႃးႁူပ်ႉထူပ်း မႃးဢုပ်ႇဢူဝ်းၵၼ်ၼႆႉ သၢင်ႈလွင်ႈမိုတ်ႈၵိုဝ်း လွင်ႈၸမ်ၸႂ်ၵၼ်ထႅင်ႈ ၾၢႆႇၼိုင်ႈၵေႃႈ ၵူၼ်းဝၢၼ်ႈၵူၼ်းမိူင်း တင်းသၢမ်ၸိုင်ႈမိူင်းၵေႃႈ မီးလွင်ႈၶဝ်ႈဢွၵ်ႇသူႇၸူးၵၼ် မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဝၢင်းၽႅၼ်ဝႃႈ တေၸတ်းႁဵတ်းပၢင်ၵုမ်ထႅင်ႈ ပွၵ်ႈၵမ်းၼႃႈ ပီၼႃႈၼေႃႈ ပီ 2027 ၼႆႉ တေႁဵတ်းတီႈမိူင်းလၢဝ်း ဝႃႈႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် မိူင်းဝႅတ်ႉၼၢမ်း လႄႈတင်း ႁုၼ်းသဵၼ်းၶႃႈ ၵေႃႈလႆႈၶဝ်ႈႁူမ်ႈပၢင်ႁၢင်ႈႁႅၼ်း ဢၼ်တီႈတေၵေႃႇသၢင်ႈႁူင်းႁဵၼ်းဢူၺ်းလီ ၶႅမ်ႇပူဝ်းတီးယႃး ဝႅတ်ႉၼၢမ်း ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးလွင်ႈမွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းယႂ်ႇယႂ်ႇၼမ်ၼမ် လွင်ႈဢူၺ်းလီ ဝူင်ႈၵၢင် ဝႅတ်ႉၼၢမ်း လႄႈတင်း ၶႅမ်ႇပူဝ်းတီးယႃး ဢၼ်မီးႁူမ်ႈၵၼ်မႃး ဢၼ်မီးတေႃႇၵၼ်မႃး ၶၢဝ်းတၢင်းလၢႆပီ လၢႆသိပ်းပီ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ တေၵပ်းသိုပ်ႇၵပ်းသၢၼ် တေတိူဝ်းသိုပ်ႇ ႁႂ်ႈလွင်ႈသွင်ၸိုင်ႈမိူင်းၼႆႉ မီးလွင်ႈၸမ်ၸႂ်ၵၼ် တိူဝ်းၵႂႃႇထႅင်ႈ ဝႃႈၼႆၶႃႈ။ ၶၢဝ်ႇငၢဝ်းတင်းသၢမ်တွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် ဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းပွတ်းၼႆၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈ ၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇတီႈႁဝ်းၶႃႈထွမ်ႇၵႂႃႇ သၢမ်ၸိုင်ႈမိူင်းမႃးႁူပ်ႉထူပ်းၵၼ်ၼႆႉၶႃႈၼေႃႈ လၢႆပႃႈလၢႆၾၢႆႇပိူၼ်ႈၵေႃႈ ပၵ်းတႃပႂ်ႉတူၺ်းယူႇၸိူင်ႉၼႆၶႃႈဢေႃႈ။ မိူင်းဢႃႇသီႇယၼ်ႇၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႈမီးလၢႆလၢႆမိူင်းၶႃႈၼေႃႈ ဢမ်ႇဝႃႈတေပဵၼ် ဝႅတ်ႉၼၢမ်း လၢဝ်း ၶႅမ်ႇပူဝ်းတီးယႃး ထႆး မိူင်းႁူမ်ႈတုမ် ၾီႇလိပ်ႉပိၼ်း ဢိၼ်ႇတူဝ်ႇၼီးသျႃး မႃႇလေးသျႃး ပရူႇၼၢႆး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ လႄႈမိူဝ်ႈပူၼ်ႉမႃးၼႆႉၵေႃႈ ဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃးၵေႃႈ မီးပၼ်ႁႃပတိၶၢတ်ႈၵၼ်ၶႃႈၼေႃႈ ထိုင်တီႈပေႃးမီးလွင်ႈပိုတ်ႇတိုၵ်းၵၼ် ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မိူဝ်ႈဝၼ်းထီႉ 6 ၼႆႉသမ်ႉၼႆ ဝႅတ်ႉၼၢမ်း ၶႅမ်ႇပူဝ်းတီးယႃး လၢဝ်း မႃးႁူပ်ႉၵၼ် ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈပဵၼ်လွင်ႈတီႈလီပၵ်းတႃတူၺ်းၼႆၶႃႈၼေႃႈ လၢႆလၢႆၾၢႆႇတႄႉၵေႃႈ ႁၼ်ထိုင်ၸိူင်ႉၼႆ ႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈသမ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးသၢမ်ႁူဝ်ၶေႃႈၼႆႉၼႆၶႃႈၼႃႇ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉမႃးလႆႈၶႃႈၼႃႇ။ ၶႂ်ႈၽိူမ်ႉထႅမ်ၶေႃႈမုၼ်းႁႃႉ ဢမ်ႇၼၼ်ၵေႃႈ ၶႂ်ႈပၼ်ၶေႃႈၼႄႉၼမ်းလႄႈ ၸိူင်ႉၼႆၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈဝႃႈ ယွတ်ႈၼွမ်းဢိၼ်းၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ မီးတၢင်းၸူမ်းသိူဝ်း လႆႈၵိူတ်ႇပဵၼ်တႆး တိုၼ်းႁၵ်ႉတႆးၼႆၶႃႈၼေႃႈ။ ယိၼ်းၸူမ်းတီႈလႆႈၵိူတ်ႇမႃးပဵၼ်တႆးဝႃႈ ၸူမ်းတႄႉၶႃႈဢေႃႈ တီႈလႆႈမႃးပဵၼ်တႆးဝႃႈ။ မႅၼ်ႈယဝ်ႉၶႃႈ မႂ်ႇသုင်ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ ယွၼ်းႁႂ်ႈမိူင်းတႆး ၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈဝႃႈ။ လိၼ်မိူင်းတႆးႁဝ်းၼႆႉ ၽုၵ်ႇၵိၼ်ႁင်ၵေႃႈငၢႆႈတႄႉၶႃႈဢေႃႈ မႅၼ်ႈတႄႉၶႃႈၼႆၼေႃႈ။ ယဝ်ႉၵေႃႈမႃးထႅင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ႁဝ်းတႄႉယွၼ်းပဵၼ်တႆးၵူႈၸၢတ်ႈၵူႈပၢၼ်ၵူၺ်းယဝ်ႉ ႁဝ်းဢမ်ႇပဵၼ်ၵူၼ်းလိုမ်းၸၢတ်ႈ ယိၼ်းၸူမ်းတီႈမီးၽႅၼ်ႇလိၼ်ယူႇ မိူၼ်ၵူႈမိူင်းမိူင်း ယိၼ်းၸူမ်းတီႈပဵၼ်တႆး မိူဝ်ႈလဵဝ်ၵေႃႈယူႇမိူင်းတႆးၵူၺ်း ႁၵ်ႉမိူင်းတႆးၶႃႈ ၸဝ်ႈဢမ်ႇယွင်ႈၶွင်ဢမ်ႇၵႃႈၼႆလူး ႁဝ်းတႄႉဢမ်ႇသႄႉၶိုၼ်းတူဝ်ၵဝ်ႇၼႆၶႃႈ။ ဢေႃႈၶႃႈ လီတႄႉတႄႉၶႃႈ ဢဝ်ၵုင်ႇဢဝ်မုၼ်ၸွမ်းၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းၶိူဝ်းတႆးႁဝ်းၶႃႈၼႆႉ သွၼ်ဝႃႈၵၢမ်ႇလီၶႃႈၼေႃႈ ပၢၼ်ပူႇမွၼ်ႇၼၢႆးယႃႈၼႆႉၵေႃႈ ႁဵတ်းဝႆႉပွင်ဝႆႉပၼ်ၼေႃႈ လိၼ်မိူင်းတႃႇယူႇသၢင်ႈၵိၼ်သဝ်း ႁႃၵိၼ်လဵင်ႉတွင်ႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမႃးၼႆ ၼင်လိၼ်ဢၼ်ဝႃႈၼၼ်ႉ မၼ်းၵေႃႈလီၼႃႇၶႃႈၼေႃႈ ၽုၵ်ႇဢီႈသင်ၵေႃႈငၢႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၼင်ႇႁိုဝ် မိူင်းႁဝ်းၶႃႈ သမ်ႉပေႃးတေႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇၼၼ်ႉတႄႉၵေႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈၼၼ်ႉတႄႉၵေႃႈ လွင်ႈတီႈႁဝ်းၶႃႈ ႁူႉဝႃႈမိူင်း ႁူႉဝႃႈႁဝ်းၶႃႈၼႆႉပဵၼ်ၽူႈၵၢမ်ႇလီ ယဝ်ႉၵေႃႈ ႁဝ်းၶႃႈႁၼ် ၵႃႈၶၼ် ယဝ်ႉၵေႃႈ မေႃႁၵ်ႉ မေႃလုမ်းလႃး မေႃၵႅတ်ႇၵင်ႈ မေႃပူၵ်းပွင် ႁႂ်ႈၶိုၼ်ႈယႂ်ႇၵႂႃႇၼႆႉ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၶႃႈၼႃႇ မိူင်းႁဝ်းၶႃႈၼႆႉ လိၼ်ၵေႃႈၶႅမ်ႉ ၼမ်ႉၵေႃႈၶႅမ်ႉၼေႃႈ ယဝ်ႉၵေႃႈ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် တႃႇတေႁဵတ်း တႃႇတေႁႃၵိၼ်ၵေႃႈငၢႆႈ မၼ်းမီးတဵမ်ထူၼ်ႈၵူႈမဵဝ်းၶႃႈၼႃႇ။ ဢၼ်တီႈႁဝ်းၶႃႈလူဝ်ႇၼႆႉတႄႉၵေႃႈၼႆႉ လူဝ်ႇႁႂ်ႈႁဝ်းမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် မေႃတိုတ်ႉတၢႆးၵၼ် ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈၵူၼ်းႁဝ်းၶႃႈ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်ပူၵ်းပွင် ပေႃးဝႃႈၼႆၸိုင် လွင်ႈၶိုၼ်ႈယႂ်ႇဢၼ်ဝႃႈၼႆႉတႄႉ ဝၼ်းၼိုင်ႈမၼ်းတိုၼ်းတေၶိုၼ်ႈယႂ်ႇၼႆၶႃႈၼေႃႈ။ ယုမ်ႇယမ်ၸိူင်ႉၼၼ်ၶႃႈၼႃႇ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်း။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆဢေႃႈ။ ၵၢမ်ႇလီ ၵၢမ်ႇလီယဝ်ႉၼႆၼေႃႈ ၵၢမ်ႇလီယဝ်ႉ ႁႂ်ႈၵၢမ်ႇလီထႅင်ႈ ၸႂ်ႈယဝ်ႉၶႃႈ။ လီၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ ၽူႈသိုပ်ႇပုတ်ႈ ဢမ်ႇၵုမ်းထိင်းမိူင်း တီႈပူႇမွၼ်ႇၼၢႆးယႃႈႁဝ်း ႁဵတ်းဝႆႉပၼ်လႆႈသေ သေလၢႆမိူင်းတႆးတႄႉတႄႉယဝ်ႉၶႃႈၼေႃႈ။ ၶေႃးၶူမ်ၸွမ်းမိူင်းတႆးၼႆၶႃႈ။ ဢၼ်ၼႆႉၵေႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃး ၼၼ်ႉယဝ်ႉၶႃႈ။ လွင်ႈဢၼ်ပီႈႁဝ်းၶႃႈ တႅမ်ႈမႃးဝႃႈ သိုပ်ႇပုတ်ႈၵုမ်းထိင်းလုမ်းလႃးၼႆႉၼႃႇ လမ်ႇလွင်ႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႆႈႁဝ်းၶႃႈ လႆႈထွမ်ႇလႆႈၽႅၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈလၢႆးသွၼ် ဢမ်ႇၼၼ်ၵေႃႈ ပူၵ်းပွင်ပၼ်လုၵ်ႈဢွၼ်ႇၼႆႉ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ၼႃႈႁိူၼ်းလင်ၼိုင်ႈႁႄႉၼႆၼေႃႈ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း ပေႃႈမႄႈၼႆႉ ၵတ်ႉၶႅၼ်ႇၼႃႇ ၵတ်ႉၶႅၼ်ႇၼႃႇႁႄႉၼႆ ၵူၺ်းၵႃႈဝႃႈ သၽႃႇဝ ၵူၼ်းႁဝ်းၼႆႉသမ်ႉ ဢႃႇယုႁဝ်းသမ်ႉ တေယႂ်ႇမႃးတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ပေႃႈမႄႈဢႃႇယုယႂ်ႇၵႂႃႇယဝ်ႉၼႆ လုၵ်ႈလၢင်းဢၼ်တေမႃးသိုပ်ႇတႅၼ်းတၢင်ၼၼ်ႉလူး ၸွင်ႇသမ်ႉတေၸၢင်ႈသိုပ်ႇလုမ်းလႃးတႅၼ်းတၢင် ဢၼ်ၶူဝ်းၶွင် ဢၼ်ပေႃႈမႄႈႁဵတ်းႁႃဝႆႉႁႅဝ်ၵေႃႈ မွပ်ႈဢၢပ်ႈပၼ်ၼၼ်ႉႁိုဝ်ၼႆ ဢၼ်ၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈ ယႃႇပေၶေႃးၶူမ်ၸႂ်လဵၵ်ႉႁင်ၼႆၶႃႈၼေႃႈ။ ပေႃးဝႃႈ တႄႇဝၼ်းမိူဝ်ႈၼႆႉ ႁဝ်းၶႃႈတိူဝ်းပၵ်းၸႂ် ပူၵ်းပွင်ပၼ် လုၵ်ႈလၢင်း လုၵ်ႈလၢၼ်ၼႆၸိုင် ယုမ်ႇယမ်ဝႃႈ မိူဝ်းၼႃႈၼႆႉ တေတိူဝ်းလီမႃးယူႇ ဢမ်ႇႁၢင်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တိုဝ်ႉတၢင်းၵေႃႈၼမ်ၶႃႈၼေႃႈ တႃႇတေၶိုၼ်ႈႁဵၼ်းဝႃႈသင်ဝႃႈၸိူင်ႉၼႆ ပဵၼ်ပၢၼ်ဢိၼ်ႇထႃႇၼႅတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢထိၵပိူင်လူင်လမ်ႇလွင်ႈမၼ်းၼႆႉတႄႉၵေႃႈ ၶႂ်ႈတိုၵ်းသူၼ်းဝႃႈ ႁဝ်းၶႃႈ သႂ်ႇၸႂ်ပၢႆးပိင်ႇၺႃႇ ၵမ်ႉထႅမ်ပၼ်ႁႅင်းပၢႆးပိင်ႇၺႃႇ ပေႃးယဝ်ႉၵေႃႈ လွင်ႈသွၼ်ပၼ်ႁႂ်ႈလုၵ်ႈလၢင်းပေႉတူဝ် မေႃပဵၼ်လုၵ်ႈလၢင်းတီႈဢၼ်ပေႉတူဝ်ႁႅဝ်ၵေႃႈ ၵတ်ႉၶႅၼ်ႇၼႆႉ မၼ်းလီၼႃႇၼႆၶႃႈၼေႃႈ။ မၼ်းတေလီတွၼ်ႈတႃႇမိူဝ်းၼႃႈဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ သင်ၸိူင်ႉၼၼ်မႃးၵေႃႈ ႁဝ်းယင်းပႆႇမီးလုၵ်ႈလၢင်းတိူဝ်ႉၶႃႈၼႆၵေႃႈ ဢမ်ႇပဵၼ်သင်ၶႃႈ။ ၵေႃႈတႄႇတီႈတူဝ်ၸဝ်ႈၵဝ်ႇၵႂႃႇၵွၼ်ႇၼႆၼေႃႈ။ မႃးထႅင်ႈၶႃႈ လိၼ်မိူင်းတႆးႁဝ်းၶႃႈၼႆႉ ၽုၵ်ႇၵိၼ်ႁင်ၵေႃႈငၢႆႈတႄႉၶႃႈ။ မႅၼ်ႈ ဢၼ်ၼႆႉပဵၼ်လွင်ႈၵၢမ်ႇလီၶႃႈၼႃႇ။ ဢၼ်ၼႆႉၶႃႈၵေႃႈ တိုၵ်ႉႁူႉၵူၺ်းၼင်ႇၵဝ်ႇၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၶႃႈ ယၢမ်ႈငိၼ်းဢၼ်ၽူႈႁူႉၶဝ် တီႈပိူၼ်ႈလဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈလိၼ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ ပိူၼ်ႈၵေႃႈလၢတ်ႈၼႄၶႃႈၼေႃႈဝႃႈ ဢူဝ်ႈ မိူင်းတႆးၼႆႉ လိၼ်ၼႆႉလီတႄႉတႄႉၶႃႈဝႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ၽုၵ်ႇၼႃးၵေႃႈလႆႈၼေႃႈ တူင်ႈၼႃးၸိူင်ႉၼႆၼႆႉၶႃႈၼႃႇ။ မၢင်မိူင်းၼႆႉ မိူၼ်ႁၢင်ႈ တႃႇတေၽုၵ်ႇၼႆႉ မၼ်းဢမ်ႇငၢႆႈလူး။ တူင်ႈၼႃးၵေႃႈၽုၵ်ႇလႆႈ ၶဝ်ႈႁႆႈလႄႈ ၸိူင်ႉၼႆၵေႃႈၽုၵ်ႇလႆႈၼေႃႈ။ ၶဝ်ႈႁႆႈၼႆႉ မီးပဵၼ်လၢႆသႅၼ်း ၸွင်ႇမႅၼ်ႈႁႃႉ။ ပိုၼ်ႉတီႈ တီႈပီႈၼွင်ႉၶႃႈယူႇၼႆႉ မီးသႅၼ်းလႂ်ၽွင်ႈၵေႃႈ ဢမ်ႇႁူႉၶႃႈ။ တွင်းလႆႈလႄႈ မၼ်းပဵၼ်ၶဝ်ႈႁၢဝ်ႉၼႆၶႃႈ ဢမ်ႇႁူႉ လီၵိၼ်ၼႃႇၼေႃႈ ၶဝ်ႈၵမ်ႇၸိူင်ႉၼႆ ၶဝ်ႈသႅင်လႄႈ ၸိူင်ႉၼႆ ဢူၺ်း ၽၵ်းဝၢၼ် ၶဝ်ႈၵေႃႈဝၢၼ်ၼႃႇ ၶဝ်ႈတႆးၼႆႉၶႃႈၼႃႇ။ ၶႃႈႁဝ်းသႂ်ႇမၢၵ်ႇႁွမ် လွမ်ဝူၼ်ႉ လွမ်ဝူၼ်ႉၶႃႈၼႃႇ။ မိူၼ်ၸိူင်ႉၵူႈဝၼ်းၼႆႉ ၼိုင်ႈဝူင်ႈလႂ် ၼိုင်ႈပွၵ်ႈႁႃႉသင်ႁႃႉ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ တီႈၵုၼ်ႇဢေးသျႃးၶႃႈၼေႃႈ။ ၶႃႈဝူၼ်ႉၼႂ်းၸႂ်ၶႃႈၼေႃႈ ၶႃႈ ဢူဝ်ႈ သင် မိူင်းတႆးႁဝ်းၶႃႈ ဢၼ်တေလႆႈဝႃႈၸိူင်ႉႁိုဝ် ဢၼ်ၶိုၼ်ႈယႂ်ႇမႂ်ႇသုင်သေၵေႃႈ သူင်ႇဢွၵ်ႇၶူဝ်းၵုၼ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆလႄႈ လူဝ်ႇမိူၼ်ၸိူင်ႉဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ၽုၵ်ႇၶဝ်ႈသေၵေႃႈ သူင်ႇဢွၵ်ႇၶၢႆၼွၵ်ႈမိူင်းၼႆႉ တေသၢင်ႈငိုၼ်းလႆႈၼမ်ပဵၼ်ၵႃႈႁိုဝ်ၼေႃႈ ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ ၵုၼ်ႇဢေးသျႃး တီႈဢၼ်ပိူၼ်ႈဢဝ်မႃးၶၢႆၼႆႉၶႃႈၼႃႇ တီႈၼိဝ်းယွၵ်ႉၼႆႉ ဢၼ်ႁၼ်မိူဝ်ႈလဵဝ်ၼႆႉ ၼမ်ၼႃႇၼႆႉ တေမီးၵုၼ်ႇဢၼ်လူင်းမႃးတီႈမိူင်းဝႅတ်ႉၼၢမ်း ဢိၼ်ႇတူဝ်ႇၼီးသျႃး မႃးလေးသျႃး ထႆး လႄႈ ၸိူဝ်းၼႆႉဢေႃႈ။ ၵုၼ်ႇဝႅတ်ႉၼၢမ်းၼႆႉ ၼမ်ၼႃႇ မိူဝ်ႈလဵဝ်ၼႆႉၶႃႈၼႃႇ ဢေႃႈ သူင်ႇမႃးၶၢႆ ႁဵတ်းၸိူင်ႉၼႆဢႃႇ။ ၶႃႈ မၢင်ပွၵ်ႈမၢင်လႂ်ၵေႃႈ လွမ်ဝူၼ်ႉၶႃႈၼေႃႈ ဢူဝ်ႈ ၶူဝ်းၶွင်တီႈဢွၵ်ႇမိူင်းတႆးၼႆႉ သင်ဝႃႈ ၵူၼ်းမိူင်းႁဝ်းၶႃႈ ဢမ်ႇလႆႈထူပ်းတၢင်းယၢပ်ႇ ဢမ်ႇလႆႈပၢႆႈၽေးၼႆလႄႈၼေႃႈ ႁဝ်းဝႃႈၼေႃႈ ၸၢင်ႈၵႃႉၸၢင်ႈၶၢႆ ယဝ်ႉၵေႃႈမီးဢၼ်ၽူႈယႂ်ႇၵူၼ်းလူင် ၶပ်းၶိုင်ပၼ်လွင်ႈၵႃႉလွင်ႈၶၢႆလႄႈ ဢူဝ်ႈ တေၶၢႆလီၵႃႈႁိုဝ်ၼေႃႈ ၼႆ လွမ်ဝူၼ်ႉယူႇႁင်းၵူၺ်းၼႃႇ မၢင်ပွၵ်ႈမၢင်လႂ်ၼႆႉၵေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။